မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ မီးလွင်ႈပိုတ်းယိုဝ်းၵၼ် တၢင်းပွတ်းတွၼ်ႈလႅၼ်လိၼ် ဝူင်ႈၵၢင်သိုၵ်းထႆး လႄႈ ၸုမ်းတေႃႉယႃ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၾႆးမႆႈသႅင်ႇလၢၼ်ႉမူၼ်ႈသိူဝ်း တီႈၼိုင်ႈၼႂ်းမိူင်းတႆး။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၽူႈမီးပုၼ်ႈၽွၼ်း တီႈဝဵင်းၵဵင်းႁၢႆး ဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈဝတ်းဝႆ ပီႈၼွင်ႉၵူၼ်းယၢၼ်မိူင်း ဝတ်းဝႆလူႇဢၼ်ႁဵၼ်း ဝႃႈၸိူင်ႉၼႆၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ပဵၼ်ႁိုဝ်ၼႆ ၵမ်းႁဝ်းမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈပိုတ်းယိုဝ်းၵၼ် ဝူင်ႈၵၢင်သိုၵ်းထႆး လႄႈ ၸုမ်းတေႃႉယႃ မွၵ်ႈ 10 ၵေႃႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵေႃႈသိုပ်ႇႁူႉမႃးဝႃႈ တေမီးလွင်ႈတေႃႉယႃႈမဝ်းၵမ် ႁဵတ်းၸိူင်ႉၼႆလႄႈ မိူဝ်ႈၶိင်ႇၶၢဝ်းယၢမ်းမွၵ်ႈ 11 မူင်း ၶမ်ႈၶိုၼ်းဝၼ်းထီႉ 18 လိူၼ်ထူၼ်ႈ 6 ပီ 2026 ၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈပႆလဵပ်ႈယၢမ်းတၢင်းပွတ်းတွၼ်ႈၸိူဝ်းၼၼ်ႉသေၵေႃႈ ႁူပ်ႉထူပ်းႁၼ်ၵူၼ်းၸိူဝ်းဢၼ်လီထၢင်ႇထိူမ် မွၵ်ႈ 10 ထိုင် 15 ၵေႃႉၸိူဝ်းၼႆႉ ဢွၼ်ၵၼ်ပႆၶဝ်ႈမႃးၸွမ်းသဵၼ်ႈတၢင်းၼၼ်ႉၶႃႈ။ မိူဝ်ႈၽွင်းၼင်ႇၼၼ် ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၼႄၾၢင်ႁၢင်ႈ ပိူဝ်ႈတႃႇယွၼ်းၵူတ်ႇထတ်းတူၺ်း ၸိူဝ်းၶဝ်ၼၼ်ႉသမ်ႉ ဢဝ်တၢင်းၵွင်ႈယိုဝ်းသႂ်ႇလႄႈ ထိုင်တီႈမီးလွင်ႈပိုတ်းယိုဝ်းသႂ်ႇၵၼ် ႁိုင်မွၵ်ႈ 5 မိၼိတ်ႉၸိူဝ်းၼႆႉ။ ပေႃးဝႃႈသဵင်ၵွင်ႈယဵၼ်ယဝ်ႉၼႆၸိုင်ၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵပ်းသၢၼ်ယွၼ်းဢဵၼ်ႁႅင်းၶဝ်ႈၵုမ်းၵမ် ပိုၼ်ႉတီႈ တီႈဢၼ်ပဵၼ်ၼၼ်ႉၼႆဢေႃႈ။ သေၵေႃႈၼႆ လႆႈႁူပ်ႉထူပ်းႁၼ်ထူင်ၸၢၼ်ႈ ဢၼ်ဢဝ်မႃးႁဵတ်းပဵၼ်ပိူဝ်ႉၼႆႉၶႃႈၼႃ တူၵ်းဝႆႉယူႇႁိမ်းႁွမ်းၸိူဝ်းၼၼ်ႉ ႁူမ်ႈယဝ်ႉၵေႃႈ ၸဵတ်းပိူဝ်ႉၶႃႈ။ ႁူပ်ႉထူပ်းႁၼ်ပႃး မၢၵ်ႇၵွင်ႈလႄႈ ၸိူဝ်းၼႆႉထႅင်ႈၼႆဢေႃႈ။ ပေႃးဝႃႈပိုတ်ႇတူၺ်းၼႂ်းထူင်ပိူဝ်ႉၼၼ်ႉ ႁူပ်ႉထူပ်းႁၼ်ယႃႈမဝ်းၵမ် 150,000 မဵတ်ႉၶႃႈ ႁူမ်ႈသီႇပိူဝ်ႉၼႆၵေႃႈ တေပဵၼ်ယူႇ 600,000 မဵတ်ႉ ႁဵတ်းၸိူင်ႉၼႆၶႃႈၼႃ။ ပွင်ႇဝႃႈ ၼႂ်းယႃႈမဝ်းၵမ်ၼႆႉၶႃႈၼႃ ဢၼ်မီးဝႆႉတီႈၼႂ်းပိူဝ်ႉ ၼိုင်ႈပိူဝ်ႉလႂ်ၼႆႉ 150,000 မဵတ်ႉ ပဵၼ်သီႇပိူဝ်ႉၼႆၵေႃႈ ႁူမ်ႈၵေႃႈပဵၼ်ယူႇ 600,000 မဵတ်ႉ ၸိူင်ႉၼႆဢေႃႈ။ ထႅင်ႈသၢမ်ပိူဝ်ႉၼၼ်ႉသမ်ႉ ပဵၼ်ယႃႈၽိၼ်ႇၼေႃႈ ပႅတ်ႇၵွၼ်ႈၶႃႈ ပႅတ်ႇၸွႆႉ ၼမ်ႉၼၵ်း ပေႃးဝႃႈဢဝ်ၵီႇလူဝ်ႇဝႃႈၵေႃႈ မွၵ်ႈ 1.6 ၵီႇလူဝ်ႇၼႆၶႃႈ။ ယႃႈၽိၼ်ႇလိပ်းထႅင်ႈ 24 ၵွၼ်ႈ ႁူမ်ႈၼမ်ႉၼၵ်းၽိၼ်ႇတင်းမူတ်းၼႆႉ 38.4 ၵီႇလူဝ်ႇၶႃႈ။ ၶူဝ်းၶွင်တင်းသဵင်ႈတင်းမူတ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်သူင်ႇၵႂႃႇတီႈ ႁူင်းပလိၵ်ႈမႄႈဢၢႆး ပိူဝ်ႈတႃႇၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မႄႈသၢႆၽရႅတ်ႉ တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၾႆးမႆႈလၢၼ်ႉမူၼ်ႈသိူဝ်း KTV ၼၵႃးသွင်တူဝ် ၼႂ်းၸႄႈဝဵင်းမၢႆ 14 မူႇၸေႊ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းၵၢင်ၼႂ် 9 မူင်းၼၼ်ႉ ယွၼ်ႉသၢႆၾႆးဢၼ်ၸႂ်ႉတိုဝ်းၼႂ်းလၢၼ်ႉ KTV ၼၼ်ႉ ပဵၼ်သျွတ်ႉၼႆသေၵေႃႈ ၾႆးလုၵ်ႉမႆႈလၢၼ်ႉ KTV ၼၵႃးသွင်တူဝ် ဢၼ်မီးတီႈပွၵ်ႉၵွင်းမူးတူင်ႇ ဢိူင်ႇမၢၼ်ႈဝဵင်း တီႈႁိမ်းၵၢတ်ႇၸၢင်ႉၽိူၵ်ႇ ၸႄႈဝဵင်းမၢႆ 14 မူႇၸေႊ ၸႄႈတွၼ်ႈမၢႆ 9 ၼၼ်ႉလႄႈ လၢၼ်ႉမူၼ်ႈသိူဝ်း KTV တင်းၶူဝ်းၶွင်ဢၼ်မီးၼႂ်းလၢၼ်ႉၼၼ်ႉ ထုၵ်ႇၺႃးၾႆးမႆႈလူႉသုမ်းၸွမ်း တင်းၼမ်တင်းလၢႆ။ မိူဝ်ႈၽွင်းၼၼ်ႉလႄႈ ၸုမ်းၾၢႆႇၶႄၾႆးဝဵင်းမူႇၸေႊ လႄႈတင်း ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပွၵ်ႉၼႂ်းဢိူင်ႇ ဢွၼ်ၵၼ်ၸွႆႈႁူတ်းၸွႆႈၶႄၾႆးလႄႈ ၾႆးလႆႈမွတ်ႇၵႂႃႇ မိူဝ်ႈၶၢဝ်းယၢမ်းၵၢင်ဝၼ်း 12 မူင်းၼၼ်ႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ၾႆးမႆႈႁႅင်းတၢၼ်ႇတၢၼ်ႇယဝ်ႉ ၵႃးႁူတ်းၼမ်ႉၾၢႆႇၶႄၾႆးၶဝ်ၼႆႉ ၸင်ႇၽႅဝ်မႃးၶႃႈဢေႃႈ။ ၵႃးႁူတ်းၼမ်ႉတင်းၵူၼ်းၼႂ်းပွၵ်ႉၼႂ်းဢိူင်ႇ ဢွၼ်ၵၼ်ၸွႆႈႁူတ်းၼမ်ႉၵေႃႈ ဢမ်ႇၸွႆႈၶိုတ်းယဝ်ႉၶႃႈ။ တေႃႇထိုင် ၶႄၾႆးမွတ်ႇလႄႈၵေႃႈ ႁူင်း KTV တင်းၶူဝ်းၶွင်ၼႂ်း KTV တႄႉၵေႃႈ မႆႈပႃးၵႂႃႇမူတ်းယဝ်ႉ ဝႃႈၸိူင်ႉၼႆ။ မိူဝ်ႈပူၼ်ႉမႃး ဝၼ်းထီႉ 11 လိူၼ်ထူၼ်ႈ 6 ၼၼ်ႉၵေႃႈ ယွၼ်ႉသၢႆၾႆးတပ်ႉဢၢႆ ဢၼ်ၸႂ်ႉတိုဝ်းၼႂ်းႁိူၼ်း ပဵၼ်သျွတ်ႉသေၵေႃႈ ၾႆးလုၵ်ႉမႆႈႁိူၼ်း ၵူၼ်းမိူင်းဝၢၼ်ႈၼွင်ၸၢင်ႉ ဢိူင်ႇၼွင်ၶမ်း ၸႄႈဝဵင်းမၢႆ 1 တၢင်ႉယၢၼ်းလႄႈ လႆႈလူႉသုမ်းၸွမ်း ႁိူၼ်းလင်ၼိုင်ႈ ၶဝ်ႈပိူၵ်ႇသၢမ်လင် တူဝ်ငိုၼ်း 100,000 ၵျၢပ်ႈ ၾူၼ်းၼိုင်ႈလုၵ်ႈ ႁူမ်ႈတင်းသဵင်ႈ ပေႃးဝႃႈၼပ်ႉသွၼ်ႇသၢင်ႈငိုၼ်း တေသုမ်းယူႇမွၵ်ႈ 100,000 ပျႃးၼႆယူႇယဝ်ႉၶႃႈ။ ယွၼ်ႉဝႃႈ မိူဝ်ႈလဵဝ်ၼႆႉ ပဵၼ်ၵၢပ်ႈပၢၼ်ၸႂ်ႉတိုဝ်းၾႆးၾႃႉ ၾႆးသႅင်လႅတ်ႇ ၾႆးၼမ်ႉတႃႇပၢႆ ၸိူဝ်းၼႆႉလႄႈၼႆ ၶႂ်ႈပၼ်ၾၢင်ႉထိုင် ပေႃႈမႄႈပီႈၼွင်ႉၵူၼ်းမိူင်း ၸိူဝ်းဢၼ်ၸႂ်ႉတိုဝ်းၾႆးၾႃႉ သႅၼ်းမဵဝ်းလႂ်ၵေႃႈလီ ထုၵ်ႇလီၸႂ်ႉတိုဝ်းပႃး ၶိူင်ႈထိင်းၾႆး ဢၼ်ၶိုတ်းၵၢပ်ႈ သင်ၸိူဝ်ႉဝႃႈ သၢႆၾႆးမၼ်းသျွတ်ႉၼႆ ဢၼ်ပိၵ်ႉဢိုတ်းၾႆးလႆႈ ဢေႃႇတူဝ်ႇ ႁင်းၵူၺ်းၼၼ်ႉသေ ထုၵ်ႇလီၵႆႉထတ်းတူၺ်း သၢႆ မိူဝ်ႈတေၸႂ်ႉသၢႆၾႆး ၼႂ်းႁိူၼ်းတႃႇသေၼႆၶႃႈဢေႃႈ ထုၵ်ႇလီၵႆႉထတ်းတူၺ်းသၢႆၾႆး ဝႃႈသင်ဝႃႈၸိူင်ႉၼႆ ၼၼ်ႉၼႃႇၼေႃႈ။ ထုၵ်ႇလီတိူင်ႇပၢင်ႇဢဝ်တၢင်းႁၼ်ထိုင် တီႈၽူႈလူင်ႉလႅၼ်ႇၾၢႆႇၾႆးၾႃႉၶဝ်သေ ၸႂ်ႉတိုဝ်းႁႂ်ႈမႅၼ်ႈၸွမ်းလၢႆးၸႂ်ႉမၼ်းလီလီ တေၸၢင်ႈႁဵတ်းႁႂ်ႈ လူတ်းယွမ်းလႆႈပၼ်ႁႃၾႆးၾႃႉၶျွတ်ႉ ၾႆးမႆႈၸိူဝ်းၼႆႉ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုတ်ႇမႃးတီႈ ၽဵတ်ႉ SSPP Info တၢင်ႇဝႆႉၼႆၶႃႈ။ ၵဵဝ်ႇလူၺ်ႈလွင်ႈသၢႆၾႆးၼႆႉၵေႃႈ လမ်ႇလွင်ႈတႄႉၶႃႈၼေႃႈ။ ပေႃးဝႃႈႁဝ်းၶႃႈၸႂ်ႉၵႂႃႇတၢၼ်ႇတၢၼ်ႇမၼ်းယဝ်ႉၼႆၵေႃႈ ၵိုင်ႇလီလၢႆႈပၼ်ၼႆၼေႃႈ။ ပေႃးဝႃႈသၢႆၾႆးမၼ်းၵဝ်ႇႁႃႉသင်ႁႃႉ သင်ထုၵ်ႇမၼ်းၵေႃႈ ၸၢင်ႈပဵၼ်ၽေးၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ တီႈဝဵင်းၵဵင်းႁၢႆးၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ်ႁေၵေႃႈ လႆႈဢွၵ်ႇၶေႃႈသင်ႇႁႂ်ႈၶဵင်ႈၶႅင်တူၺ်း ဝတ်းဝႂ်လုၵ်ႈႁဵၼ်း ဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၵွၼ်းၸႄႈတွၼ်ႈၵဵင်းႁၢႆး ပဵၼ်ႁူဝ်ပဝ်ႈၼႂ်းတီႈပၢင်ၵုမ်သေ ၵေႃႈလႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ် တင်းလၢႆပႃႈလၢႆၾၢႆႇၶႃႈၼေႃႈ။ ဢမ်ႇဝႃႈတေပဵၼ်ၾၢႆႇၽွင်းငမ်း ၾၢႆႇပလိၵ်ႈ ၾၢႆႇၵၢၼ်ႁဵၼ်းၵၢၼ်သွၼ် ပိူဝ်ႈတႃႇႁူမ်ႈၵၼ် ဝၢင်းပိူင် ပိူဝ်ႈတႃႇႁႄႉၵင်ႈလႄႈၵႄႈလိတ်ႈ လွင်ႈဢဝ်သုၼ်ႇ လွင်ႈဝတ်းလွင်ႈဝႂ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၼေႃႈ။ ၼႂ်းသဵၼ်ႈဝတ်းလုၵ်ႈႁဵၼ်း ၶဝ်ႁွင်ႉဝႃႈ မၢႆလပ်ႉၸီႇ ဢမ်ႇၼၼ်ၵေႃႈ ၸီႇၵူၵ်ႉ ၼႂ်းပိုၼ်ႉတီႈၸႄႈတွၼ်ႈၵဵင်းႁၢႆးၼႆဢေႃႈ။ ၶေႃႈၵႂၢမ်းသင်ႇဢၼ်မီးဢွၵ်ႇမႃးၼၼ်ႉတႄႉၵေႃႈ ႁႂ်ႈပိုၼ်ႉတီႈၵၢၼ်ႁဵၼ်းၵၢၼ်သွၼ် ၼႂ်းၸႄႈတွၼ်ႈ လႄႈတင်းလုမ်းၸႄႈဝဵင်းၵူႈတီႈတီႈၼႆႉ ၵူတ်ႇထတ်း လွင်ႈဢွၵ်ႇပၼ်မၢႆလုၵ်ႈဢွၼ်ႇႁဵၼ်း ဢၼ်ပဵၼ်မၢႆႁူဝ်သုၼ် လႄႈ လုၵ်ႈဢွၼ်ႇႁဵၼ်းမၢႆၸီႇ ႁႂ်ႈမၼ်းပဵၼ်ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူဝ်ႈတႃႇႁႄႉၵင်ႈ လွင်ႈဢွၵ်ႇမၢႆမၼ်းသွၼ်ႉၵၼ် သင်ႁူပ်ႉထူပ်းႁၼ်ဝႃႈ ဢမ်ႇမီးတူဝ်တူၼ် ဢမ်ႇမီးတူဝ်တႄႉၼႂ်းရပူပ်ႇ ဢမ်ႇၼၼ်ၵေႃႈ လုၵ်ႈႁဵၼ်းဢမ်ႇလႆႈပဵၼ်လုၵ်ႈႁဵၼ်းယဝ်ႉ ပေႃးဝႃႈၼႆၸိုင်ၼႆ တေထွၼ်လၢႆးၸိုဝ်ႈဢွၵ်ႇၵမ်းလဵဝ်။ ပေႃးယဝ်ႉၵေႃႈ ႁႂ်ႈလိပ်ႈႁဵၼ်း ႁႂ်ႈၾၢႆႇပၢႆးပိင်ႇၺႃႇ ၸႄႈတွၼ်ႈၼႆႉ ပိူၼ်ႈၽၢဝ်ႇႁၢႆးငၢၼ်းၼႄၶေႃႈမုၼ်း ၽူႈတီႈဢၼ်ဢွၵ်ႇႁူင်းႁဵၼ်းၵႂႃႇယဝ်ႉ ၸိူဝ်းၼၼ်ႉ ၼင်ႇၶိူဝ်းၶိူဝ်းယႂ်ႇယႂ်ႇ ပိူဝ်ႈတႃႇသူင်ႇ ပိူဝ်ႈတႃႇသိုပ်ႇသူင်ႇၵႂႃႇတီႈႁွင်ႈၵၢၼ်လူင်ၾၢႆႇပၢႆးပိင်ႇၺႃႇ လႄႈ ႁွင်ႈၵၢၼ်ၾၢႆႇသဵၼ်ႈသၢႆမၢႆ ႁႂ်ႈလႆႈပတ်းပူဝ်ႇဢပ်ႉတဵတ်ႉ ၶေႃႈမုၼ်းႁႂ်ႈမၼ်းပေႃးထုၵ်ႇမႅၼ်ႈ ၸိူင်ႉၼႆဢေႃႈ။ ထႅင်ႈတွၼ်ႈၼိုင်ႈၼႆၵေႃႈ လုၵ်ႈႁဵၼ်းမၢႆလပ်ႉၸီႇ ၼႂ်းၸႄႈတွၼ်ႈၵဵင်းႁၢႆးၼႆႉ မီးၵႃႈႁိုဝ်ၽွင်ႈၼႆ မိူဝ်ႈလဵဝ် ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵဵပ်းႁွမ်တွမ်ၸူးၶေႃႈမုၼ်းသေၵေႃႈ လႆႈႁူႉဝႃႈ လုၵ်ႈႁဵၼ်းသႅၼ်းၸီႇ တင်းမူတ်းၼႆႉ မီး 31,196 ၵေႃႉ ႁႂ်ႈၼႆဢေႃႈ။ ဢၼ်လႆႈမၢႆ 13 တူဝ်ၵႂႃႇယဝ်ႉၼႆႉ မီးယူႇ 6,936 ၵေႃႉၶႃႈ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈလႆႈဝတ်း မၼ်းတေမီးဝတ်းၼႆႉၶႃႈၼႃႇ မၼ်းတေမီးမၢႆတူဝ် 13 တူဝ် ႁဵတ်းၸိူင်ႉၼႆၼႆႉ ဢေႃႈ ဢၼ်လႆႈမၢႆတူဝ်ၵႂႃႇယဝ်ႉၼႆႉ မီးယူႇ 6,900 ပၢႆ။ ယဝ်ႉၵေႃႈ ဢၼ်တိုၵ်ႉယူႇၼႂ်းငဝ်းလၢႆး တီႈတိုၵ်ႉၶပ်းၶိူင်ႈၵၢၼ်ယူႇၼႆႉသမ်ႉ 21,824 ၵေႃႉ။ ဢၼ်ဢမ်ႇလႆႈယူႇၼႂ်းၵၢၼ်ႁဵၼ်းၵၢၼ်သွၼ်ယဝ်ႉသမ်ႉၼႆ 1,715 ၵေႃႉ။ ဢၼ်ဢမ်ႇမီး ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢမ်ႇတဵမ်ထူၼ်ႈၶႃႈၼေႃႈ ဢမ်ႇမီးသၢၵ်ႈသေႇလၵ်းထၢၼ်တဵမ်ထူၼ်ႈၼႆႉသမ်ႉ 721 ၵေႃႉၶႃႈ။ ပိုၼ်ႉတီႈဢၼ်မီးလုၵ်ႈႁဵၼ်းၼမ်တီႈသုတ်းၶႃႈ ၼိုင်ႈ ၸႄႈဝဵင်းမႄႈသၢႆ 7,455 ၵေႃႉ၊ သွင် ၸႄႈဝဵင်းမႄႈၾႃႉလူင် 5,229 ၵေႃႉ၊ သၢမ် ၸႄႈဝဵင်းမိူင်းၵဵင်းႁၢႆး 3,909 ၵေႃႉ၊ ယဝ်ႉၵေႃႈ သီႇ ဢေႃႈ သၢမ် ယဝ်ႉၵႂႃႇၶႃႈၼေႃႈ။ ဢၼ်တီႈၽူႈမီးပုၼ်ႈၽွၼ်းၶဝ် ၶဵင်ႈၶႅင်ၵူတ်ႇထတ်းၼႂ်းပွၵ်ႈၵမ်းၼႆႉတႄႉၵေႃႈၼႆ ၸွမ်းၼင်ႇပၵ်းပိူင်မီးဝႆႉၶႃႈၼေႃႈ ပိူဝ်ႈတႃႇႁႄႉၵင်ႈလွင်ႈၵူၼ်းတီႈဢၼ်ဢမ်ႇၸႂ်ႈၵူၼ်းဢၼ်မီးသုၼ်ႇတႄႉ ဢမ်ႇၸႂ်ႈလုၵ်ႈႁဵၼ်းတႄႉသေၵေႃႈ မႃးဢဝ်တိုဝ်ႉတၢင်းၼႂ်းတွၼ်ႈၼႆႉၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇႁၵ်ႉမႄႈသၢႆ တၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇလွင်ႈယႂ်ႇၶႃႈၼေႃႈ။ ပီႈပီႈၼွင်ႉၼွင်ႉႁဝ်းၶဝ် တီႈဢၼ်မီးလုၵ်ႈဢွၼ်ႇ မီးလုၵ်ႈလၢင်းၵႂႃႇႁဵၼ်းဝႆႉ ယဝ်ႉၵေႃႈယူႇၼႂ်းသႅၼ်းၸိူဝ်းၼႆႉၼႆၵေႃႈ ဢၼ်ၶႂ်ႈပၼ်တၢင်းၶႆႈၸႂ်တႄႉၵေႃႈ တိတ်းတၢမ်းထွမ်ႇတူၺ်းၶၢဝ်ႇ ယဝ်ႉၵေႃႈ တိတ်းတၢမ်းတူၺ်း သၢႆငၢႆငဝ်းလၢႆး လုၵ်ႈလၢင်းတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၼၼ်ႉၶႃႈၼေႃႈ။ တၢင်းၾၢႆႇၶူးၶဝ် ပိူၼ်ႈဝႃႈၸိူင်ႉႁိုဝ် တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ဝႃႈၸိူင်ႉႁိုဝ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈၼေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ပီႈၼွင်ႉႁဝ်းၶဝ် ထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅၼ်ႈၸိူင်ႉႁိုဝ်ၼႆၵေႃႈ တွင်ႈထၢမ်မႃးလႆႈၼႆၶႃႈၼေႃႈ။ ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းမႃးၵေႃႈလႆႈၶႃႈဢေႃႈ။ မႂ်ႇသုင်ၶႃႈ။